ႁိုဝ်ၵေႃႈ။ ၵႂႃႇၵိၼ်ၶဝ်ႈလႄႈဝႃႈ ႁဝ်းႁဵတ်းၶဝ်ႈၽၵ်းယဝ်ႉမူတ်းယဝ်ႉဝႃႈ။ ဢဝ်ႁဵတ်းၼၼ်ၼႃႇ။ ႁဵတ်းၽၵ်းဢႃႈ။ ႁဵတ်းၽၵ်းဝၢၼ် ဢိူဝ်ႈ။ ၽၵ်းဝၢၼ်ဝႆႉဢႃႈ။ သူၼႆႉၵေႃႈ ႁူႉၸႅင်ႈၵဝ်လႃႈ ႁဵတ်းၽၵ်းဝၢၼ်ၼႆၵႃႈ။ ႁူႉၼႃႇ ယူႇဝႃႈ ၽၵ်းဝၢၼ်ဝႆႉဢႃႈ။ ႁဝ်းတေပႆတွင်ႉမႆႈၼႄႇ။ သူၵၢင်ဝၼ်းပိူၼ်ႈတဵင်ႈဢႃႈ သူၼင်ႈလူလိၵ်ႈ ၸဵမ်မိူဝ်ႈၵၢင်ၼႂ်ၸဝ်ႉ ၵူၼ်းႁႃႉ။ ၵူၼ်းၵေႃႈဢမ်ႇၵူၼ်း တွင်ႉမႆႈၵေႃႈဢမ်ႇတွင်ႉမႆႈသူ။ ႁႃႉ သူၼႆႉၵေႃႈ ၵမ်းသူပဵၼ်ႁူင်းၶဝ်ႈၸဵပ်းတႄႉႁိုဝ်လႃႇ ထိုင်ၶိင်ဢႃႈၼႃႇ ၼႆႉၵၢင်ဝၼ်းတဵင်ႈဢႃႈၼႃႇ။ ၼၼ်ႉၼႃႇ ၼၼ်ႉၼႃႇ ၵႃႈ ဢေႃႈ သူဢေႃႈ။ ယၢင်ႇလူင်ဢႃႈ လူင် ၼႆဝႃႈ ၵူဝ်ၶဝ်ႈၸဵပ်းလႃႇ ၵမ်းႁူင်းၶဝ်ႈၸဵပ်းတီႈၼႆႈ။ ၶဝ်ႈလူဝ်ႇလၢတ်ႈသူမဵဝ်း ႁဝ်းဢၼ်လၢတ်ႈသူၶိုၼ်းၼႃႇဝႃႈ။ လၢတ်ႈသင်လူင်လၢင်ဢႃႈသူ။ ဢိူဝ်ႈ လွင်ႈလုၵ်ႈႁဝ်းၼၼ်ႉၼႃႇ သူၼႆႉၵေႃႈ။ ႁႃႉ။ လွင်ႈလုၵ်ႈႁဝ်း။ လုၵ်ႈႁဝ်းပဵၼ်သင်လႃႇ။ ဢမ်ႇပဵၼ်သင်ၵေႃႈ ႁဝ်းၶႂ်ႈလၢတ်ႈသူ ထႅင်ႈလုၵ်ႈႁဝ်းၵေႃႈ ထႅင်ႈမွၵ်ႈ 4-5 ပီၼႆႉၵေႃႈ ပေႃးတေပဵၼ်သၢဝ်ယဝ်ႉၼႆၵေႃႈ ႁဝ်းၶႂ်ႈလၢတ်ႈသူ သူၵေႃႈၶတ်းၸႂ်ႁႃငိုၼ်းႁႂ်ႈၼႆဢိတ်းလႄႈ။ ဢိူဝ်ႈ ႁဝ်းၵေႃႈၶတ်းၸႂ်ၼႃႇသူ။ ဢိူဝ်ႈ သူၵေႃႈႁူႉၼႃႇ ပေႃးလုၵ်ႈယိင်းသၢဝ်ၼႆႉ ၵၢၼ်ငိုၼ်းၸႂ်ႉငိုၼ်းၸၢႆႇၵေႃႈ လူဝ်ႇၼမ်ၼႃႇ သူၼႆႉၵေႃႈ။ ဢူဝ်ႈ ပဵင်းလုၵ်ႈၵူၼ်းၸၢႆးငိုၼ်းယူႇ ၵမ်းၵႃႈထၢမ်မႃး ဢၼ်ၼႆႉႁဝ်းတမ်ႇလူဝ်ႇၵႂႃႇထၢမ်ပိူၼ်ႈ ၼၼ်ႉၵေႃႈ ၵႃႈပၢၼ်လႅၵ်ႈလၢႆႈလႄႈ မီးလုၵ်ႈယိင်းၼႆလႄႈ ၵႂႃႇထၢမ်ပိူၼ်ႈၼႆဝႃႈ။ ႁဝ်းဢမ်ႇၶႂ်ႈလၢတ်ႈၸိူင်ႉၼၼ် ႁဝ်းၶႂ်ႈလၢတ်ႈဝႃႈ ဢေႃႈ ၵူဝ်မၼ်းမီးၼႃႈမီးတႃၼႆၵေႃႈ ၵဝ်ၵေႃႈပဵၼ်သၢဝ်ၵေႃႈ ငိုၼ်းၸႂ်ႉငိုၼ်းၸၢႆႇၵေႃႈ လူဝ်ႇၼမ်ၼႆ သူၵေႃႈ ၶတ်းၸႂ်ႁႃငိုၼ်းႁႂ်ႈလႆႈထႅင်ႈဢိတ်းၼၼ်ႉၼႃႇၼေႃႈ။ ၼႃႈတႃၵေႃႈမီးယူႇလႃႈ။ သူၼႆႉၵေႃႈ ၵူဝ်ဢမ်ႇလႆႈၵိူဝ်ႉႁဝ်းၵူၺ်းဢႃႈ။ ဢိူဝ်ႈ ၵိူဝ်ႉႁဝ်းၼႆၵေႃႈ ဢိူဝ်ႈ ဝႃႈလႆႈ ဝႃႈလႆႈ ဝႃႈလႆႈ။ ဢိူဝ်ႈ ဝႃႈၼၼ်ၼႆၵၼ်ၼႆၼေႃႈ။ ဢိူဝ်ႈ လီႁဝ်းႁူႉဝႃႈ သူလႃႈ ႁဝ်းၵေႃႈႁူႉဝႆႉ ႁဝ်းၵေႃႈပဵၼ်ပေႃႈၶဝ်လႄႈ။ ဢိူဝ်ႈ ၵေႃႈသူႁူႉၵေႃႈလီယဝ်ႉၼႃႇ။ ဢိူဝ်ႈ လီယဝ်ႉၼႃႇ ဝၼ်းၼၼ်ႉ။ ၵိၼ်ၶဝ်ႈၵၼ်ၼႃႇ။ ၶဝ်ႈတေၵတ်းဢႃႈ။ ၽၵ်းဝၢၼ်ၼႃႇသူ။ ၽၵ်းဝၢၼ် ဢိူဝ်ႈ။ ဢေႃႈ ဢိူဝ်ႈ ၽၵ်းဝၢၼ်ၼႆၵၼ်ၼႆၼေႃႈ။ ၵႃႈထီႇၵေႃႈလူဝ်ႇပၼ် ၵႃႈၸူႉၵေးၵေႃႈလူဝ်ႇပၼ် ဢူၺ်းဢေႃႈ ၵႃႈၾႆးၵေႃႈသမ်ႉလူဝ်ႇပၼ်။ 11 12 13 13,800 သမ်ႉတေႁိုဝ်ပေႃးလႃႇၼႄႇ။ ႁႃႉ ဢၼ်လူဝ်ႇပၼ်ၵေႃႈ သမ်ႉပိူဝ်ႈၸေးပိူဝ်ႈယွင်ႈၶိင်း ၶိင်းထဝ်ႈၼႆႉၵေႃႈ မၼ်းၵႂႃႇလႂ်ၵေႃႈ ဢမ်ႇႁူႉဝႃႈဢေႈ။ ႁႃႉ ၸၼ်ဢဝ်ဝႃႈ ၵမ်းၵေႃႈတေႁႃလၢႆးပႅတ်ႈၼႃႇ။ ၼၼ်ႉၼႃႇ တင်းလၢတ်ႈႁေ တင်းၶဝ်ႈႁိူၼ်းမႃး မိူဝ်ႈလဵဝ်ၵၼ်ၼႃႇ ႁိုဝ်ၼၼ်ႉတႄႉလူး။ ယႃႇႁႂ်ႈယၢင်ႈမႃးႁိုဝ်ၼႃႇ။ ပွႆႇၶဝ်ႈႁိူၼ်းမႃးၵွၼ်ႇ။ ဢလူဝ်း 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 သူၵႂႃႇလႂ်မႃးၼႆႉဢႃႈ။ တွင်းၼႆႉၼႃႇ ၼႆႉႁဝ်းလၢတ်ႈၼႆႉဢႃႈ။ သူၵႂႃႇလႂ်မႃး။ ယင်းသူပဵၼ်ႁၢင်ႈသူၼႃႇ။ ဢိူဝ်ႈ သူၵႂႃႇလႂ်မႃးလႃႇ။ ႁဝ်းၵႂႃႇၵၢၼ်ၼႆႉ သူႁူႉၼႆႉ ႁဝ်းၵႂႃႇၵၢၼ်။ ဢလူဝ်း ၵႂႃႇၵၢၼ်ဢီႈသင် ႁဝ်းပဵၼ်ၼၢၼ်းမႃးလႃႇႁႃႉ။ ဢိူဝ်ႈ ဝေးလႃႈ တေႃႇဝႆႉၵေႃႉ ဢေး သေၸွမ်းတၢင်းၵေႃႈ ႁိုင်ပဵၼ်ဢိတ်းၸိူင်ႉၼၼ်ၵေႃႈ သူပဵၼ်ႁၢင်ႈသူၼႃႇ။ ႁဝ်းၸင်ႇပဵၼ်ႁၢင်ႈလႃႇ။ သူဝူင်ႈဝၢင်းၼႆႉ သူပိူင်ႈၼႃႇ။ ႁဵတ်းႁၢင်ႈႁဵတ်းၽၢင်ႁႄႉ။ ၵူႈပွၵ်ႈၼႆႉ လႆႈၵိၼ်ၶဝ်ႈၵိၼ်ၼမ်ႉၼႂ်းႁွင်ႈ ဢဝ်ၸဝ်ႈဢဝ်ၶႃႈ မိူဝ်ႈလဵဝ်လႆႈၵိၼ်ၶဝ်ႈၵေႃႈ ၺႃးၽၵ်းမဵၼ်လူမ်းၼႆႉၼႃႇ ႁဝ်းၵႂႃႇၵၢၼ်။ ဢိူဝ်ႈ ႁဝ်းတေၵႂႃႇသၢင်ႈၵႃႈၾႆးဢၼ်ၼႆႉ ဢဝ်မႃးၵႃႈၼႆႉလူးဢႃႈ။ ၶႃႈၵေႃႈ ၵေႃႈၼႃႇ။ ၵႃႈၾႆးၵႃႈႁိုဝ်လႃႇ လိူၼ်ၼႆႉ။ 35,000 ဝႃႈၼႆ သူၶႂ်ႈႁူႉၵေႃႈ ၵႃႈဝႃႈ ၵႃႈဝႃႈ။ 35,000။ ဢိူဝ်ႈ။ ဢလူဝ်း ဝႃႈၵႃႈ ၵႃႈၾႆးၶွင်တီႈၵႃႈၼႆႉသူ။ ၼၼ်ႉၼႃႇဝႃႈ ႁဝ်းမႃးၼင်ႈၼပ်ႉငိုၼ်းႁဝ်း ၸဵမ်မိူဝ်ႈၵႆႈၼႆႉ ငိုၼ်းႁဝ်းၵေႃႈဢမ်ႇပေႃး သူၶႂ်ႈႁူႉၵေႃႈ။ ငိုၼ်းႁဝ်းၵေႃႈ တေမီးယူႇၵေႃႈ ဢမ်ႇႁူႉၼႆ ၸူဝ်ႈဝၢင်းဝၢင်းၼႆႉ ႁဝ်း ငိုၼ်းႁဝ်းၵေႃႈ ဢမ်ႇပေႃးလႆႈႁဵတ်းၵၢၼ်ၵေႃႈ သူဢိူဝ်ႈ။ သူၵႂႃႇႁဵတ်းၵၢၼ်ၵူႈဝၼ်းၵူႈဝၼ်းၼႆႉ ငိုၼ်းသူဢဝ်ၵႂႃႇပႅတ်ႈလႆႈမူတ်းယဝ်ႉလႃႇ။ သူၵႂႃႇၸွႆႈဢဝ်ၵႃႈလႂ်ပုၼ်ႉၼႃႇ။ ဢိူဝ်ႈ တီႈဝႆႉငိုၼ်းႁဝ်းၼႆႉ မၼ်းၼမ်ဢိူဝ်ႈ သူၵေႃႈ။ မႃးလႆႈမီးႁႃႉ။ ဢူဝ်ႈ သူလၵ်ႉတႄႉ ဢမ်ႇၸႂ်ႈမူတ်းၼႃႇ ၶွင်ၵူၼ်းႁဝ်းၼႆႉ မီးလၢႆတီႈဢိူဝ်ႈ။ ငိုၼ်းႁဝ်းၵေႃႈ ဢမ်ႇပေႃးၼမ် သူဢိူဝ်ႈ။ 35,000 ၵႃႈၾႆးၼေႃႈ။ ၸႂ်ႈႁူဝ်။ ဢိူဝ်ႈ မီးၼၼ်ႉၼႆႉ တၢင်းၸႂ်တၢင်းၶေႃးၵေႃႈ ၵူႈဢၢႆႈလႃႉဝႆႉၼႆႉ ၵႂႃႇပၼ်မၼ်းၼႆႉၵေႃႈ 20,000 ၼႃႇ။ ၶႂ်ႈလႆႈၵႂႃႇဢဝ်ပိူင်ၵေႃႈ။ ဢူဝ်ႈ ၶိုဝ်းၸႂ်လႃႇသူ။ ယင်းယင်း။ မၼ်းႁိုဝ်ပေႃးလႃႇ 35,000 ၵူၺ်း။ 35,000 ဢမ်ႇပေႃးဢႃႈ။ ဢမ်ႇပေႃး ၵႃႈထီႇႁဝ်းၵေႃႈလူဝ်ႇပၼ် ပေႃးယဝ်ႉၵေႃႈ တေႃႇၽၢႆႉဝႆႉ ၵႃႈၽၢႆႉႁဝ်းၵေႃႈလူဝ်ႇပၼ်ၼၼ်ႉၼႃႇ ႁဝ်းတေႃႇသုမ်းမၼ်းၼၼ်ႉ။ ၵႃႈယင်းလူဝ်ႇလႃႇလၢႆ သူလူဝ်ႇပၼ်ၼႆႉ ၼပ်ႉလီလီလူး။ ၼၼ်ႉၼႃႇ ၵႃႈထီႇၵေႃႈလူဝ်ႇပၼ် ၵႃႈၽၢႆႉၼေႃႈ ၵႃႈၽၢႆႉ 35,000။ ၵႃႈတေႃႇၽၢႆႉႁေ ပေႃးယဝ်ႉ ငိုၼ်းၸူႉၵေးႁဝ်းထႅင်ႈဢိတ်းၵွၼ်ႇ။ ဢလူဝ်း ဢၼ်ႁဝ်းႁႃမႃးဝႆႉပၼ်သူၸိူင်ႉၼၼ်ၼႃႇ လူဝ်ႇၵႂႃႇပဵၼ်လႄႈႁႃႉ။ ဢလူဝ်း သူၼႆႉၵေႃႈ ၸၢႆႇၸွမ်းၵူႈဝၼ်းၵူႈဝၼ်း ၵႃႈၶဝ်ႈၵႃႈၽၵ်း မၼ်းၵေႃႈမူတ်းၵႂႃႇၵူႈဝၼ်းၵူႈဝၼ်းၵူၺ်းဢိူဝ်ႈ။ ႁဝ်းၵေႃႈဢမ်ႇမီးဢဝ်လႄႈ မိူဝ်ႈလဵဝ်ၼႆႉ ႁဝ်းၵေႃႈႁႃမႃးၸိူင်ႉၼၼ်ၵေႃႈ ဝႃႈလီသူၵူၺ်းၼႃႇ။ ၵႂႃႇႁဵတ်းၵၢၼ်ၵူႈဝၼ်းၵူႈဝၼ်းလႄႈဝႃႈ ဢမ်ႇမီးၼႆႉ။ ၼႆႉ ၶဝ်ႈတင်း 2 ပီၼႆႉ သူပဵၼ်ႁၢင်ႈဢၼ်ၼႆႉဢႃႈ ၵႂႃႇႁဵတ်းၵၢၼ်ၵေႃႈ ဢမ်ႇလႆႈႁၢင်ႈၼႆႉဢႃႈ။ ၵေႃႈ ၵၢၼ်ငၢၼ်းၵေႃႈ ဢမ်ႇပေႃးပဵၼ်လႄႈ သူႁၼ်ၼၼ်ႉၼႃႇ မႃးႁဵတ်းၵၢၼ်ႁဵတ်းငၢၼ်းၵေႃႈ ဢမ်ႇပေႃးပဵၼ်ၼႃႇၼေႃႈ မီးၵေႃႈ ႁဝ်းပၼ်သူၼၼ်ႉလူး။ ဢေႃႈ တေလႆႈႁိုဝ်ထႅင်ႈလႃႇႁႃႉ။ ဢိူဝ်ႈ ႁိုဝ်လႃႇ။ ဢၼ်ၼႆႉၵေႃႈ ပၼ်ၼႃႇ။ ဢိူဝ်ႈ လူဝ်ႇလႆႈၸၢႆႇၸွမ်းၵူႈဝၼ်းၵူႈဝၼ်းလႄႈ သူၵေႃႈႁူႉၼႃႇ လုၵ်ႈယိင်းႁဝ်းၵေႃႈ ပိူဝ်ႈၵေႃႈယႂ်ႇယဝ်ႉၼႃႇ လူဝ်ႇမီးဢၼ်ၸၢႆႇဢၼ်ၸၢႆႇၵူႈဝၼ်းၵူႈဝၼ်းၼႆဢႃႈ။ ၼႆႉသမ်ႉၵႂႃႇႁဵတ်းၵၢၼ်ၵူႈဝၼ်းၵူႈဝၼ်းၼႆႉ ဢီႈသင်ၵေႃႈဢမ်ႇလႆႈ ဢီႈသင်ၵေႃႈဢမ်ႇႁူႉဝႃႈ ၼႆဝႃႈ တေၶတ်းၸႂ်ႁႃငိုၼ်းဝႃႈ။ ဢိူဝ်ႈ ႁဝ်းၵေႃႈၶတ်းၸႂ်ၼႃႇ ၵႂႃႇၸဝ်ႉမႃးၶမ်ႈ တေႁိုဝ်ထႅင်ႈ ၵၢၼ်ငၢၼ်းၼႆႉႁဵတ်းပၼ်ၼႆႉ ဢမ်ႇၸၢင်ႈႁိုဝ်ဝႃႈ သူမီးၵႃႈၵေႃႈ ၵႂႃႇၸၢႆႇဝႆႉထၢႆႇၵွၼ်ႇၼႃႇ။ ပိူၼ်ႈဝႃႈႁင်းၵေႃႈ ယဝ်ႉၵေႃႈ ပၼ်ထႅင်ႈဢဝ်လႄႈ။ ႁဝ်းၵေႃႈလီဢၢႆပိူၼ်ႈၵူၺ်းဢိူဝ်ႈ။ ဢိူဝ်ႈ ႁဝ်းၵေႃႈဢမ်ႇၸၢင်ႈႁိုဝ်လႄႈ သူတေဢမ်ႇမီးဢဝ်လႄႈ မၼ်းတေႁိုဝ်လႃႇ။ ဢူၺ်း လုၵ်ႈဢီႈသင်ၵေႃႈဝႃႈ ဢမ်ႇမီး ဢမ်ႇမီး ဢမ်ႇမီး။ တၢၼ်ႇႁႃၽူဝ်မႂ်ႇၼႃႇ ပိူင်ပဵၼ်ၼႆ။ သူပႆႇဝႃႈပဵၼ်ၼၼ်ၼႃႇ ၽူဝ်မႂ်ႇ မၼ်းၸႂ်ႈလႄႈ ၵေႃႈမိူၼ်ႁဝ်းၼႆၵေႃႈ ၵေႃႈလႆႈဝႃႈ ႁဝ်းမႃးတေၶတ်းၸႂ်ႁႃငိုၼ်းဝႃႈ ဢီႈသင်ၵေႃႈဢမ်ႇမီး ဢီႈသင်ၵေႃႈဢမ်ႇမီး ပႃးဢဝ်ႁႃးမႄႈလုၵ်ႈဢိုပ်းၵႄႈဝႆႉၼႆ။ သမ်ႉတေႁိုဝ်လႃႇ ဝႃႈၼၼ်။ ၵႄႈတေႁႃၽူဝ်မႂ်ႇၼၼ်ႉၼႃႇ ၸၢင်ႈႁိုဝ် ပိူင်မိူၼ်ၼႆ။ ဢလူဝ်း ႁႄႉ သူပႆႇဝႃႈပဵၼ်ၼၼ်ၼႃႇ မိူဝ်ႈႁဝ်းမၢၵ်ႈမီးတီႈပဵၼ်ၵေႃႈ ႁဝ်းၵေႃႈပၼ်သူလႆႈလူး မိူဝ်ႈၵၢၼ်ဢမ်ႇလႆႈႁဵတ်းၵေႃႈ ငိုၼ်းၵေႃႈ မၼ်းၵေႃႈယၢပ်ႇလႄႈ သူၵေႃႈ ႁဝ်းၵေႃႈဢမ်ႇၸၢင်ႈႁိုဝ်လႄႈ မၼ်းၵေႃႈဢမ်ႇမီးငိုၼ်းမႃးႁႂ်ႈၼႆ ႁဝ်းၵေႃႈလႆႈပႅတ်ႈ လႆႈ တေလႆႈပႅတ်ႈၵၼ်ၼႆ ႁႃၽူဝ်မႂ်ႇႁႂ်ႈၼႆႁႃႉ။ ဢိူဝ်ႈ မၼ်းၸႂ်ႈပွၵ်ႈၼႆႉၵေႃႈလႄႈ သူႁဵတ်းလၢႆပွၵ်ႈလႃႈ ႁဝ်းယွၼ်းသူၵေႃႈ သူဢမ်ႇပၼ်ႁဝ်း။ ႁဝ်းၵေႃႈဝႃႈၼႆ သူပိူင်ႈပိူင်ႈဝႆႉၼႆ ၸူဝ်ႈဝူင်ႈဝၢင်းၼႆႉ ႁဵတ်းႁၢင်ႈႁဵတ်းၽၢင်ယူႇႁိူၼ်းၼႆႉ။ ၼႂ်းၶၢဝ်းတၢင်းပီသွင်ပီၼႆႉ သူဢမ်ႇႁႃလႆႈဢီႈသင်လႃႇ ပိူဝ်ႈၼၼ်။ ဢိူဝ်ႈ ႁဝ်း ယွၼ်းဢီႈသင်ၵေႃႈ သူဢမ်ႇပၼ်။ ဢိူဝ်ႈ ႁဝ်းႁႃလႆႈၵေႃႈ ႁဝ်းပၼ်သူလႄႈ။ ၸၢၼ်ႇဝႃႈ ၸၢၼ်ႇၼႃႇဝႃႈ ပႅတ်ႈၵၼ်ႁႂ်ႈလႃႈ ယူႇၸွမ်းၵၼ်ဝႃႈ ႁိုဝ် ၸေႃႇမႄႈၼႆႉ။ ဢူဝ်း ၶႃမႄႈၵေႃႈ ၽိတ်းၵၼ်ထႅင်ႈယဝ်ႉဢႃႈ။ ႁဵတ်းသင် ၸူဝ်ႈဝူင်ႈဝၢင်း ပီသွင်ပီၼႆႉ ၶႃပီႈၵႆႉၽိတ်းၵၼ်ၵေႃႈ ဢမ်ႇႁူႉဢႃႈ။ ၵမ်ႈပႃႈႁႃးမႄႈလုၵ်ႈဢိုပ်းၵူၺ်းၼၼ်ႉ ဢေး လုၵ်ႈႁဝ်းၵေႃႈ ပေႃးပဵၼ်သၢဝ်ဢႃႈ ပေႃးသူဢမ်ႇႁႃလႆႈၸိူင်ႉၼႆ ၵမ်းမၼ်းမီးၼႃႈမီးတႃ ႁမ်ႉတေႁိုဝ်လႃႇ လုၵ်ႈႁဝ်း။ ႁမ်ႉတေႁိုဝ်ဝႃႈၼႆ ပႅတ်ႈဢဝ်ႁႃႉ ပႅတ်ႈတဵဝ်းႁႃႉ။ ဢိူဝ်ႈ တေလႃႇ ၽူႈႁိူၼ်းၽူႈမၢၼ်ႇၼႆႉ တေႁိုဝ်လႃႇ ႁိူၼ်းၵေႃႈ ပေႃးလႆႈႁဵတ်းယဝ်ႉဢႃႈ တေႁႃလႆႈႁဵတ်းယဝ်ႉဝႆႉ။ ၸၢင်ႈႁဵတ်းႁိုဝ်လႃႇ ပေႃးဢၼ်ႁဝ်းသိုဝ်ႉၵေႃႈ ႁဝ်းၵေႃႈတေဢဝ်ၶိုၼ်းၼၼ်ႉၼႃႇ ႁဝ်းတေဢဝ်ၵႂႃႇၶိုၼ်းမူတ်းမူတ်းၼႆ ပေႃးဢၼ်ႁဝ်းသိုဝ်ႉၵေႃႈ။ ဝႃႈၼၼ်ၼေႃႈၼႆ။ ဝႃႈၼၼ်ၼေႃႈဝႃႈ ဢီႈသင်ၵေႃႈဝႃႈ ဢမ်ႇႁႃလႆႈ ဢီႈသင်ၵေႃႈဝႃႈ ဢမ်ႇမီး ယွၼ်းမိူဝ်ႈလႂ်ၵေႃႈဝႃႈ ဢမ်ႇမီးဝႃႈ။ ပိူၼ်ႈၼႆႉ ပႅတ်ႈၵၼ်ၵႃႈၼႆႉၼေႃႈ။ ပႅတ်ႈၵႃႈၼႆႉႁိုဝ်လႆႈလႃႇ မိူဝ်ႈလၢႆႁိူၼ်းပူႇၵၢင်ႉပုၼ်ႉၼေႃႈ ပေႃးဢမ်ႇမီးပူႇၵၢင်ႉၼင်ယဝ်ႉႁိုဝ်။ ၵႂႃႇ ၶူဝ်းယေးႁဝ်းၼႆႉၵေႃႈ ႁဝ်းလူဝ်ႇဢဝ်ၵႂႃႇမူတ်းမူတ်းၼႆ ပေႃးပႅတ်ႈၵေႃႈ။ ဢၼ်သူလႆႈသိုဝ်ႉမႃးၸိူင်ႉၼႆၼႆႉပႃႈ။ ဢိူဝ်ႈ။ ပေႃးၼၼ် ႁဝ်းလႆႈသိုဝ်ႉမႃးၵေႃႈ ႁဝ်းၵေႃႈတေဢဝ်ၵႂႃႇၼၼ်ႉၼႃႇ ႁဝ်းၵေႃႈ။ သူလႆႈသိုဝ်ႉဢီႈသင် ဢမ်ႇႁၼ်သူသိုဝ်ႉဢီႈသင်ဢီႈပေႃႈ ၵႂႃႇ ႁႂ်ႈပႅတ်ႈၼႃႇဝႃႈ။ ဢဝ်လႆႈ ပေႃးၼႆၵေႃႈ။ ဢီႈသင်ၵေႃႈဝႃႈ ဢမ်ႇမီး ဢီႈသင်ၵေႃႈဝႃႈ ဢမ်ႇမီးယူႇၼႃႇ။ မႃး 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 ႁဝ်းၵႂႃႇဝႆးဝႆး ဢိတ်းၼၼ်ႉၼႃႇ။ ဢေႃႈ ဢေး လုၵ်ႈဢႃႈ လုၵ်ႈၵေႃႈႁဵတ်းၼၼ်ၼႆ လုၵ်ႈၼႃႇ။ ဢိူဝ်ႈ လၢႆးၶူၺ်ဢွၵ်ႇမႃး လုၵ်ႈၵႂႃႇႁိူၼ်းပူႇၵၢင်ႉၼၼ်ႉၼႃႇ။ ဝႆးဝႆးဢႃႈ ႁဝ်းသူပႆၼွၵ်ႈၼႆႉ ဢိူဝ်ႈ။ ႁိူၼ်းပူႇၵၢင်ႉၼႆႉၵေႃႈ ပႆၵႆၵေႃႈဢမ်ႇႁူႉဢႃႈ။ ဢေး လုင်းမႃး မႃးပႆၸွမ်းမႄႈႁဝ်းၼႆႉ မႄႈပႆၸွမ်းႁႅင်းဢူႈသူဢႃႈ။ ၼၢႆးထဝ်ႈ ပႆလွႆးလွႆးၵေႃႈလႆႈယဝ်ႉ တၢင်းမိုၼ်းဢႃႈ ၵေႃႈသူပလၢတ်ႈလူမ်ႉဢႃႈ။ ပလၢတ်ႈလူမ်ႉၵေႃႈ ႁဝ်းၵေႃႈလႄႈ တွင်းဢႃႈ ၸဵပ်းၵႆႉသူဢမ်ႇၸႂ်ႈ။ ဢိူဝ်ႈ ပဵၼ်ၼၼ်ႁႃႉ မႃးၶႂ်ႈပႅတ်ႈၵၼ်ၼႆႉ။ ဝႆးဝႆးဢႃႈ ယႃႇမေႃးၼမ်ဢဝ်ဢႃႈ။ ဢႃႈၼေႃႈ ဢဝ်ၵႄႇၼႃႇ။ မႄႈ။ ႁဵတ်းသင်ဢႃႈ။ မႄႈတေပႅတ်ႈဢူႈတႄႉဢႃႈ။ ပႅတ်ႈဝႃႈပႅတ်ႈဢဝ်ဢႃႈ ပိူဝ်ႈႁၢမ်ႈပႅတ်ႈၵေႃႈ ႁႃးပႃးၵၼ်ဢိုပ်းၸွမ်းမႃးဢိူဝ်ႈၼၼ်ႉ။ မၢင်ပွၵ်ႈၵေႃႈ မၼ်းၵေႃႈႁႃလႆႈၼႃႇ မႄႈၵေႃႈ။ ႁႃမႃးလႃႈ မၼ်းလူဝ်ႇလၢတ်ႈၼမ်ႁင်း မႃး မႃး ၽူႈမၼ်းၶႂ်ႈယူႇလီၵိၼ်လီၵေႃႈ ပူႇၵၢင်ႉၶႃႈ ပူႇၵၢင်ႉၶႃႈ။ ဢိူၺ်း လီဢႃႈ ၶိုၼ်ႈမႃးၼိူဝ်လႆႈလႄႈ ယႃႇႁွင်ႉလမ်းတႆး။ ဢေႃႈၶႃႈ ဢေႃႈၶႃႈ။ မႃး ဢီႈလုၵ်ႈ ပႆလီလီဢႃႈ။ ပူႇၵၢင်ႉၶႃႈ။ ဢိူဝ်ႈ။ မႃးလႄႈ သင်ႇမႃးလႄႈ မႃးၼင်ႈ။ မႃးဝႆးဝႆးလႄႈ တင်းတိုၵ်ႉပႆ ဢိူဝ်ႈ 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 ဢၢင်ႇတၢင်းပုၼ်ႉ။ ဢိူဝ်ႈ သူတေမႃးဢဝ်ၼႆႉၼႃႇ သူတေႁိုဝ်ထႅင်ႈ။ ဢိူဝ်ႈ ႁဝ်းႁိုဝ် ပဵၼ်ႁိုဝ်ပဵၼ်ႁႃၵၼ်ဝႆႉတႄႉၼႆႉ ၽူႈသဵင်ပေႃးပၼ်ႇလူင်းမႃးၸွမ်းတၢင်းၼႆႉ။ ႁဵတ်းၼႆၶႃႈၼႆႉ ပူႇၵၢင်ႉ။ ဢိူဝ်ႈ။ ႁႃးၽူဝ်မေးတေၽႄတီႈၼွၼ်းၵၼ်ၼေႃႈ။ ဢိူဝ်ႈ ဢမ်ႇႁိုဝ်ဢိူၺ်း မီးပၼ်ႁႃၵၼ်လႃႇ မီးပၼ်ႁႃသင်ၵၼ်လႃႇ။ ႁဵတ်းၼႆၶႃႈၼႆႉ ပူႇၵၢင်ႉဢိူၺ်း။ ဝႃႈႁိုဝ်ဢဝ်ဝႃႈ။ ၶႂ်ႈၽႄတီႈၼွၼ်းၶႃႈ တီႈတီႈၵဝ်ဢၼ်ၼႆႉ ထၢမ်ပႅတ်ႈၶႃႈ တင်းဝၼ်းဢဝ်ဝႃႈ။ ၼိုင်ႈၵေႃႈပႅတ်ႈ သွင်ၵေႃႈပႅတ်ႈယဝ်ႉၼေႃႈ။ ၼိုင်ႈၵေႃႈဢၢၼ်းပႅတ်ႈ သွင်ၵေႃႈဢၢၼ်းပႅတ်ႈ တီႈတီႈဢဝ်ဝႃႈ။ ၼၼ်ႉၼႆႉ လႆႈႁွင်ႉၶႃႈမႃးႁိူၼ်းပူႇၵၢင်ႉၼႆႉၶႃႈ။ ဢိူဝ်ႈ ႁမ်ႉႁိုဝ်လႃႇ။ ၸင်ႇဝႃႈႁိုဝ်ဢဝ်ၼႆႉ။ ၼၢမ်းဝႃႈႁိုဝ်လႃႇ။ 10 ၵေႃႈပႅတ်ႈ 20 ၵေႃႈပႅတ်ႈယဝ်ႉၶႃႈဝႃႈ ပူႇၵၢင်ႉ။ ယူႇယူႇၵေႃႈမၼ်းၸေႃႇ ယူႇၸွမ်းၵၼ်ၵေႃႈ ၸၢင်ႈမီးလွင်ႈႁၢင်ႈၶႃႈလႃႇ ပူႇၵၢင်ႉၵေႃႈ ၶႃႈတႄႉ တိုၼ်းတေပႅတ်ႈယဝ်ႉဝႃႈ။ ဢိူဝ်ႈ ၽူဝ်မေးၵၼ်ၼႆႉၼႃႇ မေႃႈလႄႈဝၢၼ်ၵေႃႈ ႁိုဝ်ၵေႃႈ ဝၼ်းၼိုင်ႈမၼ်းၵေႃႈ ၵႅၵ်ႉၵၼ်ၵႂႃႇ လၢတ်ႈၵၼ်လီလီလႄႈ ၼႆႉ လုၵ်ႈၶိူၺ်ၵေႃႈ ပေႃးၵေႃႉယႂ်ႇပဵၼ်သၢဝ်လူး။ ၶႃႈတႄႉ ဢမ်ႇၶႂ်ႈလၢတ်ႈသင်ဢႃႈ၊ ၶႃႈၶႂ်ႈပႅတ်ႈၵူၺ်းဝႃႈ ပူႇၵၢင်ႉဢိူၺ်း။ ဢိူဝ်ႈ ႁမ်ႉႁိုဝ်လႄႈ။ ၶႃႈတႄႉ လၢတ်ႈဝႆႉ ၸဵမ်မိူဝ်ႈၵႆႈႁိူၼ်းၼေႃႈ ၶႃႈဝႃႈ။ လၢတ်ႈထၢင်ႇၵၼ်မႃး ထၢမ်ဝႃႈ။ ၵႂၢမ်းတႄႉ ၶႃႈဢမ်ႇႁူႉ။ လၢတ်ႈထၢင်ႇၵၼ်မႃး ထၢမ်ဝႃႈ။ ဢိူဝ်ႈ ႁဝ်းဢုပ်ႇၵၼ်ၼၼ်ႉၶႃႈၼႃႇ ပူႇၵၢင်ႉၵေႃႈ ၵူၺ်းၼႃႇ ပေႃးဢမ်ႇမႃးဢုပ်ႇၵႂ်ႈပူႇၵၢင်ႉၵေႃႈ ႁမ်ႉမၼ်းယဝ်ႉၼႆၼၼ်ႉၶႃႈၼႃႇ။ ဢိူဝ်ႈ ဢုပ်ႇၵၼ်မႃးဝႃႈႁိုဝ်လႃႇ။ ႁဵတ်းၼႆၶႃႈၼႄႇ ပေႃးဝႃႈႁဝ်းပႅတ်ႈၵၼ်ၵေႃႈၼႄႇ ၶူဝ်းႁိူၼ်းၶူဝ်းယေးၸိူဝ်းၼၼ်ႉၵေႃႈ ႁဝ်းတေၽႄၵၼ်မူတ်းမူတ်းၼၼ်ႉၶႃႈၼႃႇ။ ႁမ်ႉတေႁိုဝ်ၽႄၵၼ်ၼႆ။ ဢၼ်ၶႃႈသိုဝ်ႉၵေႃႈ ၶႃႈတေဢဝ်ၵႂႃႇမူတ်းမူတ်းၼႆၼၼ်ႉၶႃႈၼႃႇ။ ဢေႃႈ ႁဵတ်းၼၼ်ၼေႃႈ။ ပေႃးဝႃႈႁဝ်းၽႄၵၼ်ယဝ်ႉၵေႃႈ ၶႃႈၵေႃႈတေသွင်ႇဢဝ်ၶႃႈဝႃႈၼႃႇ။ ဢေႃႈ ႁဵတ်းၼၼ်ႁႃႉ။ ဢီႇၼၢမ်းသိုဝ်ႉသင်ဝႆႉလၢႆလၢႆ။ ဢူဝ်း ပူႇၵၢင်ႉ ပေႃးဝႃႈဢၼ်ၶႃႈသိုဝ်ႉတႄႉၼႃႇ ၶူဝ်းႁိူၼ်းၶူဝ်းယေးၵေႃႈ ပဵၼ်ၶႃႈသိုဝ်ႉ၊ ပီႇဢူဝ်ႇၵေႃႈ ပဵၼ်ၶႃႈသိုဝ်ႉ၊ ပီႇတူဝ်ႇၵေႃႈ ပဵၼ်ၶႃႈသိုဝ်ႉ၊ မေႃႈဝၢၼ်ႇၸိူဝ်းၼႆႉၵေႃႈ ပဵၼ်ၶႃႈသိုဝ်ႉ၊ တီႈယူႇတီႈၼွၼ်း ၵူႇၸိူဝ်းၼႆႉၵေႃႈ ပဵၼ်ၶႃႈသိုဝ်ႉမူတ်း၊ ပႃးတင်းၶူဝ်းဢၼ်ၼုင်ႈဢဝ်ၶႃႈဝႃႈ ပဵၼ်ၶႃႈသိုဝ်ႉမူတ်းမူတ်းၶႃႈဢေႃႈၼၼ်ႉ။ ဢိူဝ်ႈ ဝႃႈၼၼ်ႁႃႉမႃး။ ဢေႃႈ။ ဢိူဝ်ႈ ဢၢႆႈသၢင်ႇ မႂ်းသိုဝ်ႉသင်ဝႆႉလႃႇ၊ ပဵၼ်ဢီႈသင်ၵေႃႈ ပဵၼ်ဢီႈၼၢင်းလႆႈသိုဝ်ႉမူတ်းမူတ်းၼႆ မႂ်းတေလႆႈသင်လႃႇ၊ မႂ်းသိုဝ်ႉသင်ဝႆႉလႃႇ။ ဢေႃႈ မီးဢၼ်ၼေႃႈ။ ဢိူဝ်ႈ မီးသင်လႃႇ။ ဢၼ်ၶႃႈသိုဝ်ႉတႄႉ မႄႈၼွင်ႉၶဝ်ၼႆႉႁႃႉ။ မိူဝ်ႈၵႆႈၶိုဝ်းဝၢင်းၵဝ်တႄႉ ၽႂ်သိုဝ်ႉၵေႃႈဢဝ်ၼႆႁႃႉလႃႇ။ ပိူဝ်ႈၼၼ် ဢၢႆႈသၢင်ႇလႆႈသိုဝ်ႉမႄႈၼွင်ႉၶဝ်ၸႃႉႁႃႉ။ ဢေႃႈ။ ဢိူဝ်ႈ ဢၢႆႈသၢင်ႇၵေႃႈ ဢဝ်မႄႈၼွင်ႉၶဝ်မိူဝ်းၶိုၼ်းၼႆလႄႈ ပိူဝ်ႈၼၼ်ၼႆၵေႃႈ ၶွင်မႂ်းၼၼ်ႉၼႆ။ ဢူဝ်ႈ မႅၼ်ႈဢေႃႈၶႃႈၼႃႈ၊ ဢၼ်ပူႇၵၢင်ႉႁဝ်းဝႃႈ ၶႃႈဝူၼ်ႉဝႆႉၼႂ်းၸႂ်ၶႃႈ တဵမ်ၵႆဢဝ်ဝႃႈၼၼ်ႉ။ ႁွင်ႉမိူဝ်းလႄႈ ႁွင်ႉမိူဝ်းလႄႈ။ ၶႃႈၸႂ်လၢႆၼႆႉ မိူဝ်ႈၵႂႃႇသိုဝ်ႉဝႃႈ ပႃးပူႇၵၢင်ႉလႄႈ ပဵၼ် 40 ၵမ်းလဵဝ်။ ဢိူဝ်ႈ ပႃးမိူဝ်းဢီးလူးၵႃႈ။ ၽႂ်သိုဝ်ႉၵေႃႈဢဝ်ၼႆႁိုဝ်လႃႇ မိူဝ်းလႄႈၵမ်းၼႆႉ။